မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ သီႇလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉတႄႉၵေႃႈ ဝၼ်းထီႉ 11 လိူၼ်သႅပ်ႇထႅမ်ႇပႃႇ ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းပၢင်တိုၵ်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ ႁဝ်းတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၶွင်ႇသီႇသိုၵ်းမၢၼ်ႈၶဝ် တိုၵ်းသိမ်းလႆႈ တပ်ႉပၢင်သဝ်းသိုၵ်းၶၢင် KIA ၼႂ်းၵႄႈၵၢင်ၵူတ်ႉၶၢႆလႄႈ မူႇၸေႊ ၼႆၼၼ်ႉသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ မိူဝ်ႈဝၼ်းထီႉ 9 လိူၼ်သႅပ်ႇထႅမ်ႇပႃႇ ပီ 2022 လႆႈႁၼ်မႅၼ်ႈၶၢဝ်ႇငၢဝ်း တူင်ႇဝူင်းမီႇတီႇယႃႇၶဝ် ဢွၵ်ႇဝႆႉလၢႆလၢႆဢၼ် လွင်ႈဢၼ်သိုၵ်းမၢၼ်ႈၶဝ် တိုၵ်းသိမ်းလႆႈ ပၢင်သဝ်းသိုၵ်း KIA ယူႇၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းၼႂ်းပိုၼ်ႉတီႈၶဝ် လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ၶွင်ႇသီႇသိုၵ်းမၢၼ်ႈ ဢဝ်သၢႆသိုၵ်းလႄႈ ၶိူင်ႈမိၼ်ၶဝ် လေႃႇတိုၵ်းသိမ်း တပ်ႉပၢင်သဝ်းသိုၵ်းၶၢင် KIA ၽၢႆႇတႂ်ႈၵုမ်းၵမ် တပ်ႉၸုမ်း 9 တပ်ႉၵွင်မၢႆ 6 ဢၼ်မီးၼႂ်းလႅၼ်လိၼ်ၸပ်း ၵူတ်ႉၶၢႆ မူႇၸေႊ ႁၢဝ်ႈႁႅင်းသေ ဢၼ်ပဵၼ်သိုၵ်းၶၢင် KIA လႆႈထွႆဢွၵ်ႇ ဢမ်ႇတၼ်းဢဝ်သင်သေ ၽၢႆႇသိုၵ်းမၢၼ်ႈၶဝ် သိမ်းလႆႈတပ်ႉလႄႈ သိမ်းလႆႈပႃး ၶိူင်ႈၵွင်ႈၵၢင်ႇလႄႈ ၶူဝ်းၶွင်တင်းၼမ် ဝႃႈၼႆ။ တပ်ႉပၢင်သဝ်းၼၼ်ႉ ပဵၼ်တပ်ႉပၢင်သဝ်း ဢၼ်မီးဝၢၼ်ႈၵဝ်ႇၵွင်းယႃႇ ဢိူင်ႇဝၢၼ်ႈၶူဝ်မုင်းၼၼ်ႉဢေႃႈ။ ပၢင်တိုၵ်းဢၼ်ပဵၼ်ၼႆႉ ပဵၼ်ၼႂ်းဝၼ်းထီႉ 6၊ 7၊ 8 ပူၼ်ႉမႃးၼႆႉ 3 ဝၼ်းထပ်းၵၼ်ႁေ ၽၢႆႇၶွင်ႇသီႇသိုၵ်း ၸႂ်ႉပႃးတင်းႁိူဝ်းမိၼ်တိုၵ်းသေ တိုၵ်းထႅင်ႈၽၢႆႇၼိုင်ႈၵေႃႈ ဢၼ်ပဵၼ်သၢႆသိုၵ်း တပ်ႉမ 99 လႄႈ တပ်ႉမ 77 ႁူမ်ႈၵၼ်သေ ထူဝ်းသိုၵ်းတၢင်းလိၼ်ၶဝ်ႈမႃးတိုၵ်း တပ်ႉပၢင်သဝ်းသိုၵ်း KIA ဢေႃႈ။ ပၢင်တိုၵ်းဢၼ်ပဵၼ်ၼႂ်းၶၢဝ်း 3 ဝၼ်းၼၼ်ႉတႄႉ ၵူၼ်းသိုၵ်းမၢၼ်ႈၶဝ် လႆႈၸႂ်ႉႁိူဝ်းမိၼ်သေ တိုၵ်းသွင်ဝၼ်း သမ်ႉပေႃးယွၼ်ႈထိုင်ဝၢၼ်ႈႁိူၼ်းလႄႈ မုင်ႈႁၼ်ၶဝ်ၸုမ်းၶဝ်ယိုဝ်းၵၼ်ယူႇဢေႃႈ။ ဝၢႆးလင်ၼၼ်ႉတႄႉ လုၵ်ႈသိုၵ်းမၢၼ်ႈၶဝ် ၶဝ်ႈႁုပ်ႈသိမ်းၶူဝ်းၶွင် တီႈတပ်ႉပၢင်သဝ်းသိုၵ်းၶၢင်ၶဝ်ၼၼ်ႉ လႆႈၵႂႃႇတင်းၼမ်တင်းလၢႆဢေႃႈ။ လင်ၼၼ်ႉ လုၵ်ႈသိုၵ်းၶၢင်ၶဝ် ႁၢႆၶဝ်ႈၼႂ်းထိူၼ်ႇၵႂႃႇဢေႃႈ။ သိုၵ်းမၢၼ်ႈၶဝ်ၵေႃႈ ၶဝ်ႈမႃးယူႇတဵမ်ဝႆႉ တီႈၼႂ်းဝၢၼ်ႈလႄႈ ႁူင်းႁဵၼ်းၸိူဝ်းၼႆႉ။ ၵူၼ်းဝၢၼ်ႈၶူဝ်မုင်းၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇၼင်ႇၼႆ။ လႆႈႁူႉဝႃႈ ဢၼ်ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ၶဝ်ႈတိုၵ်းၼၼ်ႉ ၽၢႆႇသိုၵ်းၶၢင် KIA တုၵ်းသုမ်း ဢမ်ႇယွမ်းမွၵ်ႈၵဝ်ႈၵေႃႉယဝ်ႉ။ ၽၢႆႇသိုၵ်းမၢၼ်ႈ သိမ်းလႆႈၶိူင်ႈၵွင်ႈၵၢင်ႇ တင်းၼမ်တင်းလၢႆ ဝႃႈၼႆ။ ၶိူင်ႈၵွင်ႈၵၢင်ႇလႄႈ ၶူဝ်းၶွင် ဢၼ်သိုၵ်းမၢၼ်ႈၶဝ် သိမ်းလႆႈၼၼ်ႉတႄႉ ပဵၼ်လူတ်ႉၶိူင်ႈႁႃႈလမ်း၊ ၵႃးၼိုင်ႈလမ်း၊ ၸၵ်ႉၾႆးၼိုင်ႈၶိူင်ႈ၊ သွင်ပွၵ်ႉလမ်းၾူၼ်းၼိုင်ႈလုၵ်ႈ၊ ၶွမ်းၸၢၵ်ႈလၢတ်ႈလၢႆလုၵ်ႈ၊ ၵွင်ႈႁူၵ်းလဝ်း၊ မႅၵ်ႉၵွင်ႈလႄႈ မၢၵ်ႇၵွင်ႈ ႁူမ်ႈတင်း မၢၵ်ႇမႅင်းယဵပ်ႇ မၢၵ်ႇမႅင်းၽႃႇ ၸိူဝ်းၼႆႉ လၢႆလၢႆသႅၼ်း ဢိၵ်ႇတင်း ၶူဝ်းၶွင် ဢၼ်ၸႂ်ႉၼႂ်းသိုၵ်း တင်းၼမ်တင်းလၢႆ ၼႆယဝ်ႉ။ တေႃႈလဵဝ်တႄႉ ဢမ်ႇလႆႈႁၼ်လုၵ်ႈသိုၵ်းသင်ၶႃႈ။ ဝၢႆးပၢင်တိုၵ်းယဵၼ်ၵႂႃႇယဝ်ႉ ၵူၼ်းၶဝ် ႁၢႆၶဝ်ႈထိူၼ်ႇၵႂႃႇၶႃႈဢေႃႈ။ ႁွတ်ႈၵႂႃႇတၢင်းလႂ်ၼႆၼၼ်ႉတႄႉ ဢမ်ႇႁူႉယဝ်ႉ ဝႃႈၼႆ။ ဝၢႆးသေၼၼ်ႉယဝ်ႉ ၼႂ်းၸႄႈဝဵင်းၵူတ်ႉၶၢႆၼႆႉ သိုၵ်းၶၢင် KIA လႄႈ ၶွင်ႇသီႇသိုၵ်းမၢၼ်ႈ လႆႈၶိုၼ်းသိုပ်ႇပဵၼ်ပၢင်တိုၵ်းၵၼ် လၢႆလၢႆပိုၼ်ႉတီႈ ၼႂ်းၸႄႈဝဵင်းၵူတ်ႉၶၢႆယဝ်ႉ။ လႆႈမီးလွင်ႈတုမ်ႉတိူဝ်ႉပႃး ၵူၼ်းၼႂ်းပိုၼ်ႉတီႈ ၸႄႈဝဵင်းၵူတ်ႉၶၢႆထႅင်ႈ ၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယင်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ ငဝ်းလႅင်းႁုင်ႈမႂ်ႇၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ ၼင်ႇႁိုဝ်ပီႈၼွင်ႉၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈလၢႆႉ ၸွႆႈသျႄး ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။